ပၢင်ပွႆးၼႆႉ မိူၼ်ၼင်ႇမိူင်းတႆးႁဝ်းၶႃႈတႄႉၵေႃႈ ၶၢဝ်းၼႆႉပဵၼ်ၶၢဝ်းဢၼ်တူၵ်းသူး ဢေႃႈၶႃႈ ၼေႃႈ ပိူဝ်ႈတႃႇလႆႈငိုၼ်း ပိူဝ်ႈတႃႇဢဝ်ငိုၼ်းၸိူဝ်းၼၼ်ႉမႃးၸႂ်ႉၸၢႆႇ ႁဵတ်းသၢင်ႈပၢင်ပွႆး။ မိူၼ်ၼင်ႇဝႃႈၼၼ်ႉၶႃႈၼႃႇ ပၢင်ပွႆးၼိုင်ႈပၢင်ၼႆႉ မၼ်း ႁဝ်းဝႃႈ မၼ်းၵေႃႈတွင်ႈလူဝ်ႇမီးငိုၼ်းၼၼ်ႉၼႃႇ။ ပေႃးဢမ်ႇမီးငိုၼ်းၼႆ မၼ်းၵေႃႈဢမ်ႇၸၢင်ႈဢဝ်သင်မႃးႁဵတ်း။ ၸိူင်ႉၼင်ႇ ၵႃႈၸႂ်ႉၸၢႆႇ ၵႃႈလူတ်ႉၵႃႈလႃး မိူၼ်ၼင်ႇဝႃႈ မၼ်းၵေႃႈ မိူၼ်ၼင်ႇႁူမ်ႈမႃး ၽူႈႁွင်ႉၽဵင်းၵႂၢမ်းၼႆႉ ၶဝ်မႃးၸွႆႈပၼ်ၸေႇတၼႃႇလႄႈၵေႃႈလီ ၵႃႈၵႃႈၵႂႃႇၵႃႈမႃး ၵႃႈလူတ်ႉၵႃႈလႃး ယၢင်ႇၸိူဝ်းၼႆႉ ႁဝ်းၶႃႈၵေႃႈ ၸမ်ပဵၼ် တၵ်းတေလႆႈၸွႆႈလိူဝ်ၶိုၼ်းၼေႃႈ။ ၵႃႈတီႈယူႇတီႈၵိၼ် ၸိူဝ်းၼႆႉ ႁဝ်းၶႃႈၵေႃႈ တွင်ႈၸွႆႈလိူဝ်ၶဝ်ၸဝ်ႈ။ ယဝ်ႉၵေႃႈ လိူဝ်ၼၼ်ႉၵူၺ်းဢမ်ႇၵႃး ဢၼ်ၵႃႈၸႂ်ႉၸၢႆႇ ၼႂ်းတူင်ႇဝူင်းၵၢၼ်ပွႆးၸိူဝ်းၼႆႉ မိူင်းတႆးႁဝ်းၶႃႈတႄႉၵေႃႈ တေဢမ်ႇပေႃးမီးလွင်ႈယၢပ်ႇပၼ်ႁႃသင်ၵႃႈႁိုဝ်။ ပေႃးမိူင်းၼႆႉတႄႉ ၵူၼ်းၼုမ်ႇႁဝ်းၶႃႈၵေႃႈ မီးပၼ်ႁႃတႃႇသေႇ။ ၵွပ်ႈၼၼ် ႁဝ်းၶႃႈ လႆႈၸၢင်ႈၸဝ်ႈပလိၵ်ႈၶဝ် ၸဝ်ႈၼႃႈတီႈၶဝ် လႆႈမႃးဢဝ်ႁူမ်ႇလူမ်ႈၸွႆႈပၼ်ႁဝ်း။ ပေႃးယွၼ်ႉၸိူင်ႉၼၼ်ၼႃႇ ပေႃးမီးၸိူင်ႉၼၼ် ႁဝ်းၶႃႈၵေႃႈ တေလႆႈၸႂ်ႉငိုၼ်း။ ပေႃးဢမ်ႇၸႂ်ႉငိုၼ်းၼႆ ၽႂ်ၵေႃႈဢမ်ႇၸၢင်ႈမႃးၶႄပၼ်ႁဝ်း၊ ၽႂ်ၽိတ်းၵၼ် ယၢင်ႇၸိူင်ႉၼႆၵေႃႈ ႁဵတ်းႁႂ်ႈပွႆးလူႉပွႆးယုင်ႈပႅတ်ႈႁေ။ သွင်ၵေႃႈ ၵမ်းၼႆႉ ၵၢၼ်လူႇတၢၼ်း ၵၢၼ်လူႇတၢၼ်းၸိူဝ်းၼႆႉ ၶဝ်ႈသွမ်းၽၵ်းသွမ်းမႃးၸိူဝ်းၼႆႉၵေႃႈ ပဵၼ်ငိုၼ်းပီႈၼွင်ႉၶဝ် ဢၼ်မႃးၸွႆႈပၢင်ပွႆးၼၼ်ႉၼႃႇ။ ႁဝ်းၶႃႈၵေႃႈ ႁႂ်ႈမီးသုၼ်ႇၵူႈၵေႃႉၼႆႉ ႁဝ်းၶႃႈၵေႃႈ ဢမ်ႇလႆႈဝႃႈၵႃႈၵေႃႉ 60 ဝၢတ်ႇၵူၺ်း။ ၵေႃႉဢၼ်ၸွႆႈတူဝ်လႆႈၵေႃႈ မႃးၸွႆႈတူဝ်၊ ၵေႃႉဢၼ်ၸွႆႈပၢႆးဝူၼ်ႉလႆႈၵေႃႈ ၸွႆႈပၢႆးဝူၼ်ႉ၊ ၵေႃႉဢၼ်ၸွႆႈငိုၼ်းတွင်းလႆႈၵေႃႈ ၸွႆႈငိုၼ်းတွင်း။ ဢၼ်ငိုၼ်းပီၼိုင်ႈ ပီၼိုင်ႈၼႆႉ မၼ်းၵေႃႈလႆႈမႃးတႃႇပွႆးၼၼ်ႉၵူၺ်း၊ ၵႃႈၼမ်ႉၵႃႈၾႆးဝႃႈ။ ယဝ်ႉၵေႃႈ လိူဝ်ၼၼ်ႉၵေႃႈ ႁဝ်းၶႃႈ ဢၼ်တီႈလိူဝ်လႆႈလိူဝ်ၽွင်ႈဢိတ်းဢွတ်းၼၼ်ႉၼႃႇ ႁဝ်းၶႃႈယင်းလႆႈၵႂႃႇၸွႆႈ ပၢင်သွၼ်လိၵ်ႈတႆးၶၢဝ်းမႆႈဝႃႈ မိူၼ်ၸိူင်ႉၸွမ်းလႅၼ်လိၼ်ဝႃႈ ယၢင်ႇၸိူဝ်းၼၼ်ႉ။ ယဝ်ႉၵေႃႈ ပီႈၼွင်ႉ ဢၼ်ထူပ်းၽေးဝႃႈ ယၢင်ႇၸိူဝ်းၼၼ်ႉၽွင်ႈယူႇၼေႃႈ။ ၵွပ်ႈၸိူင်ႉၼၼ်လႄႈ ၼႆႉၵေႃႈ ၶႂ်ႈႁႂ်ႈပီႈၼွင်ႉၶဝ် ဢၼ်တီႈမႃးၶဝ်ႈႁူမ်ႈပွႆးၼႆႉ ၶဝ်ႈၸႂ်ၼႆဝႃႈ 60 ဝၢတ်ႇၼၼ်ႉ မၼ်းၵေႃႈဢမ်ႇၸႂ်ႈၵႃႈ ၵေႃႈ ဢၼ်ၼၼ်ႉပဵၼ်ၵႃႈၶဝ်ႈသွမ်း ၼၼ်ႉပဵၼ်ၵုသူၼ်တၢင်းလီၶဝ်ၸဝ်ႈ ဢၼ်လႆႈမႃးႁူမ်ႈပွႆး။ ယဝ်ႉၵေႃႈ ပေႃးဝႃႈ ၵေႃႉ 60 ဝၢတ်ႇၼႆႉ ၵူႈၵေႃႉၵေႃႈပဵၼ်ၸဝ်ႈတႃႇၼပွႆး၊ ၵူႈၵေႃႉၵေႃႈပဵၼ်ၸဝ်ႈပွႆး၊ ၵူႈၵေႃႉၵေႃႈ ဢၼ်ႁဝ်းၶႃႈၵၢပ်ႈသွမ်းၵၢပ်ႈပၢၼ်းလူႇတၢၼ်း ၵူၼ်းထဝ်ႈၵၼ်ႇတေႃး ၵူၼ်းထဝ်ႈဢႃႇ မုၼ်ၸဝ်ႈဝႃႈ ၸိူဝ်းၼႆႉၵေႃႈ ပဵၼ်ၵုသူၼ်ငိုၼ်းၶဝ်ၸဝ်ႈ 60 ဝၢတ်ႇၼႆႉ ပႃးမူတ်း။ ၼႆႉၵေႃႈ ပေႃးၸိူင်ႉၼၼ်ၼႆၵေႃႈ ၶႂ်ႈသပ်းလႅင်းၼႄပၼ်ၸိူင်ႉၼင်ႇၼႆ။ ဢေႃႈၶႃႈ လိုၼ်းသုတ်းၼႆႉၶႃႈ ယူႇတီႈပဵၼ်ႁူဝ်ပဝ်ႈၵေႃလိၵ်ႈလၢႆးႁေ ဢွၼ်ႁူဝ်ၸတ်းႁဵတ်းပၢင်ပွႆးပီမႂ်ႇတႆးႁဝ်းၶႃႈၼႆႉၶႃႈၼေႃႈ ၸင်ႇမီးၶေႃႈၵႂၢမ်းၶႂ်ႈသင်ႇထိုင်ပီႈၼွင်ႉတႆးႁဝ်းၶႃႈ တီႈယူႇသဝ်းယူႇၼႂ်းၵဵင်းမႆႇၸိူဝ်းၼႆႉ ၸိူဝ်းဢၼ်တေမႃးၶဝ်ႈပၢင်ပွႆးၸိူဝ်းၼႆႉ ၸိူင်ႉႁိုဝ်ၵွၼ်ႇၶႃႈ။ ၵေႃႈ ပိူင်လူင်မၼ်းၼႆႉ ႁဝ်းၶႃႈၵေႃႈဝႃႈ ပွႆးၼႆႉ မၼ်းႁူမ်ႈမႃးၵေႃလိၵ်ႈလၢႆးႁဝ်းၶႃႈ ပဵၼ်ၽူႈဢွၼ်ႁဵတ်းသေတႃႉၵေႃႈ မၼ်းၵေႃႈဢမ်ႇၸႂ်ႈပွႆးႁဝ်းၶႃႈ ၵေႃႈလႄႈ ၵူၺ်းႁဝ်းၶႃႈ ပဵၼ်ၽူႈၸတ်းႁႅၼ်း ပဵၼ်ၽူႈၸတ်းၵၢၼ်မၼ်းၼၼ်ႉၵူၺ်း။ ၵူႈၵေႃႉႁဝ်းၶႃႈ မီးသုၼ်ႇႁူမ်ႈၸွမ်းၵၼ်သဵင်ႈသဵင်ႈ။ ပွႆးၵေႃႈပဵၼ်ပွႆးႁဝ်း ၵွပ်ႈၼၼ်လႄႈ ဢၼ်ပီႈၼွင်ႉၶဝ် မိူၼ်ၼင်ႇဝႃႈၼၼ်ႉၼႃႇ ဢၼ်မႃးၸွႆႈၸိူဝ်းၼၼ်ႉ ပဵၼ်သုၼ်ႇႁူမ်ႈၼၼ်ႉၼႃႇ ၵေႃႉ 60 ဝၢတ်ႇၸိူဝ်းၼၼ်ႉ ပဵၼ်ၵုသူၼ်ႁူမ်ႈ။ ပေႃးဝႃႈတူဝ်မႃးၸွႆႈၵေႃႈ ဢမ်ႇလူဝ်ႇသဵင်ႈ။ ပေႃးတူဝ်မႃးၸွႆႈၵေႃႈ ဢၼ်ၼၼ်ႉတႄႉ ႁဝ်းၶႃႈၵေႃႈ မိူၼ်ၼင်ႇၵေႃႉဢွၵ်ႇႁႅင်းၵေႃႈဢွၵ်ႇႁႅင်း ၵေႃႉဢွၵ်ႇငိုၼ်းၵေႃႈဢွၵ်ႇငိုၼ်း တႄႉမၼ်းၵေႃႈဢမ်ႇၼၵ်းၼႃသႃႁတ်းသင်ၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ႁဝ်းၶႃႈၶႂ်ႈႁႂ်ႈပီႈၼွင်ႉၶဝ် ဝႆႉၼမ်ႉၼၵ်းၵႃႈၶၼ် ဢမ်ႇၸႂ်ႈပဵၼ်ပီမႂ်ႇတႆး ဢၼ်ဝႃႈၼႆႉ ပဵၼ်ပွႆးတၢင်းၵႃႈတၢင်းဝႅၼ် ပဵၼ်ပွႆးမူၼ်ႈပွႆးၵျေႃႇလၢႆလၢႆ ဢမ်ႇၸႂ်ႈၼေႃႈ။ ယုမ်ႇယမ်ဝႃႈ ငၢၼ်းပွႆးပီမႂ်ႇပီၼႆႉၵေႃႈ တေမိူၼ်ၸိူင်ႉၼင်ႇၵူႈပီ လွင်ႈၽိတ်းၽႅၵ်ႇၵၼ် လွင်ႈၸိူဝ်းၼၼ်ႉၵေႃႈ ႁႂ်ႈလူတ်းယွမ်းႁႂ်ႈလႄႈ ႁႂ်ႈလႆႈမီးသတိ ဝီႇရိယ ပၺ်ႇၺႃႇ သမႃႇထိ ၼႂ်းတူဝ်ၼႂ်းၶိင်းႁင်းၽႂ်မၼ်းႁႂ်ႈလႄႈ ႁႂ်ႈဝၼ်းပီမႂ်ႇႁဝ်းၶႃႈ တေထိုင်မႃးၼႆႉ ၵူႈၵေႃႉၵေႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင်ၵၼ်ၵူႈၵေႃႉ ၸွမ်းၼင်ႇဝၼ်းမႂ်ႇ ပီမႂ်ႇ လိူၼ်မႂ်ႇၼၼ်ႉ ၶႂ်ႈယွၼ်းသူးၼင်ႇၼႆၶႃႈ။